မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 28 လိူၼ်ထူၼ်ႈ 5 ပီ 2026 ၼႆၶႃႈဢေႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိပ်းဢဝ်တင်းႁူဝ်ၶေႃႈၶၢဝ်ႇ ၵူၼ်းဝၢၼ်ႈဢိူင်ႇၵဵင်းလိုၼ်း ၵေႃႉၼိုင်ႈ ၺႃးသိုၵ်း SSPP ယိုဝ်းတၢႆ ယွၼ်ႉယႃႈမဝ်းၵမ် ၼႆၼၼ်ႉသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ၵူၼ်းဝၢၼ်ႈၶၢႆးမွၼ် ဢိူင်ႇၵဵင်းလိုၼ်း ၸႄႈဝဵင်းၵေးသီး မိူင်းတႆးပွတ်းၸၢၼ်း ၵေႃႉၼိုင်ႈ ၸိုဝ်ႈႁွင်ႉ လုင်းၸၢႆးၽူး ဢႃႇယု 58 ပီၼၼ်ႉ ၺႃးၵူၼ်းသိုၵ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP မၢပ်ႇၼႄဝႃႈ သိုဝ်ႉၶၢႆယႃႈမဝ်းၵမ် ၼႆသေ ယိုဝ်းတၢႆပႅတ်ႈ ၼႆၶႃႈ။ ၸၢႆးၶမ်းၵေႃႈ ပဵၼ်လုၵ်ႈၸၢႆး လၢတ်ႈတီႈၸုမ်းငဝ်းႁၢင်ႈသဵင်တႆးဝႃႈ မိူဝ်ႈမၼ်းၸၢႆးဢမ်ႇယူႇႁိူၼ်းၼၼ်ႉ မီးပီႈၼွင်ႉၶဝ် လၢတ်ႈမႃးဝႃႈ ပေႃႈၶဝ်ၺႃးသိုၵ်းတႆး SSPP ဢၼ်ယူႇတီႈၵွင်းမူးလႅင် ဝၢၼ်ႈမိူတ်ႈၶဝ် မႃးယိုဝ်းတၢႆပႅတ်ႈ တီႈထဵင်ႁႆႈ ဝၢၼ်ႈၶၢႆးမွၼ် မိူဝ်ႈလိူၼ်ပူၼ်ႉမႃး ဝၼ်းထီႉ 25 သေလိူၼ် 2026 ယၢမ်းၵၢင်ၶမ်ႈ မွၵ်ႈ 8 မူင်းၶိုင်ႈ။ ၵူၼ်းဝၢၼ်ႈၶဝ် ၶတ်းၸႂ်ဢဝ်မႃးယူတ်းယႃတူဝ် တီႈႁွင်ႈယႃပၢင်လေႃႉသေတႃႉ လႆႈလူႉတၢႆၵႂႃႇပႅတ်ႈ ၶမ်ႈၼၼ်ႉၵမ်းလဵဝ် ၼႆယဝ်ႉ။ ၶဝ်မၢပ်ႇၼႄဝႃႈ ပေႃႈႁဝ်းၶႃႈၼႆႉ သူႇယႃႈယဝ်ႉပၢႆ ဢမ်ႇၵႃး သိုဝ်ႉၶၢႆပႃးထႅင်ႈ ဝႃႈၼႆဢေႃႈ။ လႆႈႁၼ်ပျွင်းယႃႈမၼ်း ပဵၼ်သၢၵ်ႈသေႇ ၼႆဢေႃႈ။ ၵူၺ်းၵႃႈ ယႃႈမႃႉ တမ်ႉဢမ်ႇႁၼ်သေမိတ်ႈ။ ၶႃႈယွမ်းႁပ်ႉဝႃႈ ပေႃႈႁဝ်းသူႇယႃႈယူႇ၊ ၵူၺ်းၵႃႈ တႃႇတေၵႃႉၶၢႆၼႆႉ မၼ်းဢမ်ႇပဵၼ်လႆႈလႃးလႃး။ ငိုၼ်းမၼ်း တမ်ႉဢမ်ႇမီးႁေပွၵ်ႈ။ မိူဝ်ႈတၢႆၵေႃႈ ငိုၼ်းဢွၼ်ႇ 500 ၵူၺ်းၵေႃႈဢမ်ႇမီး။ မၼ်းႁဵတ်းၵိၼ်ႁႆႈ ၽုၵ်ႇၶဝ်ႈၵၢပ်ႇဢွၼ်ႇ ဢိတ်းဢွတ်းႁေ ၵိၼ်ၸၢင်ႈပိူၼ်ႈႁေ ပႂ်ႉၵိၼ်လုၵ်ႈလၢင်းသူင်ႇပၼ်ၵူၺ်းဢေႃႈ။ ပေႃႈႁဝ်းၵေႃႈ လႆႈပဵၼ်ၵႂႃႇၸိူင်ႉၼႆၼႆႉ ယိၼ်းတိူဝ်ႉၸႂ်တႄႉတႄႉ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ဢၼ်ၸဝ်ႈၼႃႈတီႈၶဝ် ၽဵဝ်ႈမူၺ်ႉယႃႈမဝ်းၵမ်ၼႆၵေႃႈ ပွင်ႇၸႂ်ယူႇ၊ ၵူၺ်းၵႃႈ ဢမ်ႇထုၵ်ႇလီယိုဝ်းပႅတ်ႈၵမ်းလဵဝ်၊ ထုၵ်ႇလီတၢင်ႇလုမ်းတြႃး ၸႅတ်ႈထၢမ်၊ ပေႃးမီးသၢၵ်ႈသေႇယဝ်ႉ ၸင်ႇပၼ်တၢမ်ႇ တူၵ်းၶွၵ်ႈႁိုဝ် ဢမ်ႇၼၼ် မူၼ်ႉမႄးတူဝ်ၸႂ်။ ၵူၺ်းၵႃႈ ဢၼ်ၼႆႉသမ်ႉ ဢမ်ႇၸႅတ်ႈထၢမ်သင်သေ ယုမ်ႇပိူၼ်ႈၶႃႉၸိုဝ်ႈၶၢႆသဵင်သေ ယိုဝ်းတၢႆပႅတ်ႈလၢႆလၢႆ။ ပီႈၼွင်ႉလုၵ်ႈမေးၵေႃႈမီးယူႇ ဢမ်ႇႁွင်ႉထၢမ်သင်၊ ၺႃးယိုဝ်းတၢႆယဝ်ႉ ၸင်ႇၵွႆႈႁူႉ။ တၢႆယဝ်ႉၵေႃႈ ဢမ်ႇမႃးၸွႆႈထႅမ် ၵႃႈပၢင်ႇမႃႇသႃႇသင်။ ယဝ်ႉၵႂႃႇလၢႆလၢႆၸိူင်ႉၼၼ် မိူၼ်တင်းဢဝ်လွင်ႈပႅင်းၸင်းသေႁဵတ်းၵူၺ်း ဢမ်ႇၸႂ်ႈလွင်ႈသင်ႇသွၼ်သေဢိတ်း။ ၶႂ်ႈႁႂ်ႈၵူၼ်းလူင်ပႃႈၼိူဝ်ၶဝ် မႄးထတ်းထွင်ပၼ်ၶိုၼ်းဢေႃႈ ၼႆယဝ်ႉ။ ၵူၼ်းဝၢၼ်ႈ ဢၼ်ဢမ်ႇၶႂ်ႈယူႇတႂ်ႈတၢင်ႇၶိူဝ်း မႃးၽွင်းငမ်းပေႉၵိၼ်ၶဝ် ၶႂ်ႈယူႇတႂ်ႈၵူၼ်းလူင်တႆး တပ်ႉသိုၵ်းတႆးၽွင်းငမ်းၵူၺ်း။ ၵူၺ်းၵႃႈ မိူဝ်ႈလႆႈပဵၼ်ၵႂႃႇၸိူင်ႉၼႆ ဢမ်ႇႁူႉတေလႆႈပိုင်ႈဢိင်ၸႂ်ယႂ်ႇၽႂ်ယဝ်ႉ ၼႆၶႃႈဢေႃႈ။ ၼႆႉၵေႃႈ တေပဵၼ်လၢႆးႁဵတ်းသၢင်ႈ ပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ် ၼႆၶႃႈၼေႃႈ။ ယိုဝ်းတၢႆပႅတ်ႈၵူၼ်းမိူင်းၵေႃႉၼိုင်ႈၵေႃႈ ယွမ်းၵႂႃႇၵေႃႉၼိုင်ႈၶႃႈၼေႃႈ။ ဢမ်ႇဝႃႈတေမီးတၢင်းၽိတ်းၸိူင်ႉႁိုဝ်ၵေႃႈယဝ်ႉ ဢမ်ႇထုၵ်ႇလီယိုဝ်းတၢႆပႅတ်ႈၶႃႈၼေႃႈ။ ထုၵ်ႇလီမူၼ်ႉမႄးပၼ်တၢမ်ႇၸိူင်ႉႁိုဝ်ၵေႃႈ ထုၵ်ႇလီႁဵတ်းၵႂႃႇ ၸွမ်းၼင်ႇၶၵ်ႉတွၼ်ႈပၵ်းပိူင်မၼ်းမီးၶႃႈၼေႃႈ။ မိူၼ်ၼင်ႇမိူင်းတႆးပွတ်းႁွင်ႇၼႆႉ သိုၵ်းၵူဝ်းၵၢင်ႉ သိုၵ်းလွႆ TNLA ၶဝ် ပေႃးပေႉၵိၼ်ၵူၼ်းမိူင်းတႆးၼႆယဝ်ႉ။ ပွတ်းၸိူဝ်းတီႈဢၼ်ဢမ်ႇမီးသိုၵ်းတၢင်ႇမူႇတၢင်ႇၸုမ်း ၵူၺ်းၵႃႈမီးသိုၵ်းတႆးၸုမ်းလဵဝ်ၼၼ်ႉၵူၺ်းၵေႃႈ သိုၵ်းတႆးယင်းပေႉၵိၼ်ၵူၼ်းမိူင်းတႆးၶိုၼ်းယူႇၶႃႈၼေႃႈ။ ဢၼ်ၵူၼ်းမိူင်းပၢႆႈယူႇယၢမ်းလဵဝ်ၼႆႉၵေႃႈ ဢမ်ႇလၢၵ်ႇလၢႆးသင်ၶႃႈၼေႃႈ။ ပိုၼ်ႉတီႈဢၼ်ဢမ်ႇပဵၼ်ပၢင်တိုၵ်း ပိုၼ်ႉတီႈဢၼ်ဢမ်ႇမီးၸၢဝ်းၶိူဝ်းပိူၼ်ႈၵုမ်းၵမ် ၶိူဝ်းတႆးၼၼ်ႉၵေႃႈ SSPP သမ်ႉၵေႃႈတဵၵ်းတဵင် ယွၼ်းငိုၼ်း ယွၼ်းၶဝ်ႈ ယွၼ်းၶွၼ်ႇ ၸိူဝ်းၼႆႉၶႃႈၼေႃႈ။ လွင်ႈဢၼ်သိုၵ်း SSPP ၶူဝ်းၶဵဝ် ဝၢၼ်ႈႁႆး တီႉၺွပ်းၵူၼ်းမိူင်းယဝ်ႉ ၶႃႈႁႅမ်တၢႆ ၸိူဝ်းၼႆႉၵေႃႈ မီးမႃးလၢႆပွၵ်ႈလၢႆၵမ်း။ ဢမ်ႇႁၼ်ၽူႈယႂ်ႇၵူၼ်းလူင်ပၢၼ်ၼိူဝ်ၶဝ် ဢွၵ်ႇမႃးသပ်းလႅင်းၸႅင်ႈၶၢဝ်ႇသင်ၶႃႈၼေႃႈ ဝႃႈယွၼ်ႉသင် ဢဝ်တၢႆယဝ်ႉၵေႃႈ ၵႃႈပၢင်မႃႇသႃႇ ၸိူဝ်းၼႆႉၵေႃႈ ဢမ်ႇၸွႆႈဢမ်ႇထႅမ်သင်ၶိုၼ်း။ လိူဝ်သေၼၼ်ႉပႆႇ ဢမ်ႇၵႃး သင်ၸိူဝ်ႉဝႃႈ ၶဝ်ႁူႉဝႃႈ ၵေႃႉလႂ်ၽႂ်ပဵၼ်ၽူႈပၼ်ၶၢဝ်ႇပိူၼ်ႈၼႆၸိုင် ၸၢင်ႈတေၺႃးလွင်ႈႁူၵ်ႉႁၢႆႉ ၸိူင်ႉၼႆၵေႃႈ ၸၢင်ႈပဵၼ်လႆႈထႅင်ႈၶႃႈၼေႃႈ။ ပီႈၼွင်ႉၶဝ်ၶႃႈ ၸိူဝ်းဢၼ်ယူႇၼႂ်းၼႃႈတီႈ ဢၼ် SSPP ၶူဝ်းၶဵဝ် ၵုမ်းၵမ်ဝႆႉၸိူဝ်းၼၼ်ႉၵေႃႈ ႁႂ်ႈၽၢင်ႉသတိယူႇ ၽၢင်ႉသတိၵိၼ်ၵၼ်ၶႃႈၼေႃႈ။ လွင်ႈဢၼ်လႆႈပဵၼ်ၵႂႃႇၸိူင်ႉၼႆၼႆႉၵေႃႈ တိူဝ်ႉၸႂ်ၸွမ်း ၵေႃႉပဵၼ်လုၵ်ႈၸၢႆးလႄႈ ၵူၼ်းၼႂ်းၼႃႈႁိူၼ်း လုင်းၸၢႆးၽူးၶဝ် တႄႉတႄႉဝႃႈဝႃႈၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။